မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 26 မႂ်ႇသုင်ၼႂ်းဝၼ်းထီႉ 26 5 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းလႆႈပၼ်ၽိုင် သင်ၶၸဝ်ႈလႄႈ ပႃႇရမီႇၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇ ဢၼ်တီႈမိူင်းတႆးပွတ်းႁွင်ႇႁဝ်းၶႃႈ မႃးတေႃႉတႆႇၶႆႈၼႄ ပီႈၼွင်ႉၶဝ်ၵႂႃႇထႅင်ႈဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇဢၼ်ၼႆႉမႃးသေ မႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၶဝ်လႃႇ ၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ တေပဵၼ်မႃးလွင်ႈတၢင်းဢၼ်ယၢပ်ႇၽိုတ်ႇ လွင်ႈယၢပ်ႇၽိုတ်ႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးပွတ်းႁွင်ႇႁဝ်းၶဝ် လႄႈ သမ်ႉတေပဵၼ်မႃးထႅင်ႈ လွင်ႈတၢင်းဢၼ်သိုၵ်းၵူဝ်းၵၢင်ႉၶဝ် တေတမ်းပိူင်ၽႅၼ်ၵၢၼ် ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၼႂ်းမိူင်းတႆးပွတ်းႁွင်ႇၶႃႈၼေႃႈ။ ဢၼ်ၼႆႉၵေႃႈ ၼႃႈတီႈၵူဝ်းၵၢင်ႉ ၵူၺ်းၵႃႈ ၼႂ်းၼႃႈတီႈၵူဝ်းၵၢင်ႉ ဢၼ်ဝႃႈၼႆႉၵေႃႈ ပဵၼ်မိူင်းတႆးၵႃႈၼင်ႇၵဝ်ႇ။ ၵူၺ်းၵႃႈ မိူင်းတႆးပွတ်းႁွင်ႇၼႆႉ သိုၵ်းတႆးႁဝ်းၶႃႈ ဢမ်ႇယူႇလႆႈ ဢမ်ႇမီးၼႃႈတီႈသွၼ်ႉယဝ်ႉၶႃႈ။ သိုၵ်းတႆးႁဝ်းၶႃႈ ပွတ်းႁွင်ႇ ဢၼ်ဝႃႈၼၼ်ႉ ၸိုဝ်ႈမၼ်းၵူၺ်းၶႃႈ သိုၵ်းတႆး။ ၵူၺ်းၵႃႈဝႃႈ ၵမ်ၵွင်ႈသေ ပႂ်ႉပေႉၵိၼ်ၵူၼ်းမိူင်းၵူၺ်းၶႃႈ။ မိူင်းတႆးပွတ်းႁွင်ႇ ဢၼ်ပဵၼ်ဝႃႈ သိုၵ်းတႆး ဢၼ်ဝႃႈၶႃႈၼေႃႈ။ ႁဝ်းမႃးတူၺ်းၸွမ်း ငဝ်းလၢႆးပိူင်ပဵၼ် ၼႂ်းဝၼ်းမိူဝ်ႈၼႆႉ တေပဵၼ်ဝႃႈ ပိူင်ပဵၼ်ဢၼ်ၼႆႉ ပိူင်ပဵၼ်ဢၼ်ၼႆႉၶႃႈၼေႃႈ။ ပိူင်ပဵၼ်ဢၼ်ၼႆႉတႄႉ ႁဝ်းတေလႆႈပႂ်ႉပိုင်ႈဢိင် ၸုမ်းၵူၼ်းၼုမ်ႇလႄႈ ၸုမ်းသင်ၶၶဝ် လႄႈ ပေႃႈမႄႈပီႈၼွင်ႉၵူၼ်းမိူင်း ပျႃႉသၼ်ႇတႃႉ ၼႄၵၢင်ၸႂ် သၢၼ်ၶတ်း ၸုမ်းသိုၵ်း ၼႂ်းမိူင်းတႆးၼၼ်ႉႁေ ၸုမ်းသိုၵ်းတႆးႁဝ်းၶႃႈ ၸင်ႇၵွႆႈႁတ်းၶဝ်ႈၵႂႃႇ ၼႆၶႃႈၼေႃႈ။ ၸုမ်းသိုၵ်းတႆးႁဝ်းၶႃႈ ၸင်ႇၵွႆႈႁတ်းၶဝ်ႈၵႂႃႇ ၼႆၶႃႈၼႃႇ။ ပေႃးဝႃႈ ၸုမ်းၵူၼ်းၼုမ်ႇတႆးႁဝ်းၶႃႈလႄႈသင် ၸုမ်းပေႃႈမႄႈပီႈၼွင်ႉၵူၼ်းမိူင်းလႄႈသင် ၸုမ်းသင်ၶၸိုင်ႈတႆးႁဝ်းၶႃႈလႄႈသင် ပေႃးဢမ်ႇဢွၼ်ႁူဝ်ထူဝ်းၼႃႈတႄႉ ဢၼ်ၶိုၼ်ႈၸိုဝ်ႈဝႃႈ သိုၵ်းတႆးပွတ်းႁွင်ႇ ဢၼ်ဝႃႈၼၼ်ႉ တိုၼ်းဢမ်ႇႁတ်းတူင်ႉၼိုင် တိုၼ်းဢမ်ႇႁတ်းပူၼ်ႉပႅၼ်ၼႃႈတီႈ တိုၼ်းဢမ်ႇႁတ်းၶဝ်ႈၵႂႃႇၼႂ်းၼႃႈတီႈ ၸုမ်းသိုၵ်းပိူၼ်ႈၵုမ်းၵမ်ယဝ်ႉ ၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လီၸႂ်လဵၵ်ႉႁႃႉ ဢမ်ႇလီၸႂ်လဵၵ်ႉၼႆၶႃႈ။ ထွမ်ႇတူၺ်းၵၼ်ၼၼ်ႉၶႃႈၼႃႇ။ လီၸႂ်လဵၵ်ႉၶေႃးၶူမ်ယူႇႁိုဝ် ဢမ်ႇလီၸႂ်လဵၵ်ႉၶေႃးၶူမ် ဢၼ်ဝႃႈၼၼ်ႉ ယူႇတီႈႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႄႉ။ သိုၵ်းတႆးၼႆႉ ပေႃးဢမ်ႇမီးၼမ်ႉၵတ်ႉ သမ်ႉတေၵမ်ၵွင်ႈႁေ ပႂ်ႉပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ တေႁဵတ်းသင်ၶႃႈ။ ဢၼ်ပိူၼ်ႈမီးသိုၵ်းၼၼ်ႉ ပိူၼ်ႈဢၢၼ်းတိုၵ်းဝႆႉ ၵႅတ်ႇၶႄ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၽႅၼ်ႇလိၼ်ၶႃႈ။ ဢမ်ႇၸႂ်ႈဝႃႈ မီးသိုၵ်းယဝ်ႉ ဢၢၼ်းဝႅၵ်ႇၵွင်ႈ ပေႉၵိၼ်ၵဵပ်းၶွၼ်ႇ လူလၢႆ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ဢဝ်ၽႅၼ်ႇလိၼ်ႁဝ်း ၶၢႆၵိၼ်ပၼ်ပိူၼ်ႈ ဢုပ်ႉပိူင်ႇပၼ်ၼၼ်ႉ ဢမ်ႇၸႂ်ႈၶႃႈ။ ဢၼ်ၼႆႉၶႃႈၼႃႇ ပေႃးဝႃႈ ႁဝ်းၶႃႈဝႃႈၸိူင်ႉၼႆ သမ်ႉတေၽိတ်းၸႂ်ၵၼ်ထႅင်ႈၶႃႈၼေႃႈ။ ယႃႇပေၽိတ်းၸႂ်ၶႃႈ။ လွင်ႈတၢင်းၸိူဝ်းၼႆႉ မၼ်းပဵၼ်လွင်ႈတႄႉလၢႆလၢႆ။ ပေႃးႁဝ်းၶႃႈမီးပၢႆးဝူၼ်ႉလႄႈ တၢင်းၸဵၼ်းၸႃး ဢွၵ်းဢေႃ ဢၼ်လႅတ်းသႅဝ်းၼၼ်ႉၼႆၸိုင် ႁိုင်မႃးၶၢဝ်းတၢင်း တင်ႈၵေႃႇတင်ႈတပ်ႉသိုၵ်းမႃး 60 ပီပၢႆယဝ်ႉ။ ၵူၺ်းၵႃႈ ႁဵတ်းသင်လႄႈ ပိူၼ်ႈဢမ်ႇသၢင်ႈၵိၼ်ႁဝ်းလႃႇၼႆ၊ ႁဵတ်းသင်ပိူၼ်ႈဢမ်ႇၼပ်ႉထိုဝ်ႁဝ်းလႃႇၼႆ၊ ႁဵတ်းသင်ပိူၼ်ႈဢမ်ႇၵူဝ်ႁဝ်းလႃႇၼႆ။ ၼႂ်းသၢမ်ၶေႃႈၼႆႉ တွင်းသူၸဝ်ႈ ပႃးပွင်ႇၸႂ်ၶႃႈ။ ၼႂ်းသၢမ်ၶေႃႈ ဢၼ်ပိူၼ်ႈဢၢၼ်းၼႃႇႁဝ်းလႄႈ ဢၼ်ပိူၼ်ႈၵူဝ်ႁဝ်းၶႃႈၼႆႉၼႃႇ၊ ဢၼ်ပိူၼ်ႈဢၢၼ်းၼႃႇႁဝ်းလႄႈ ပိူၼ်ႈၵူဝ်ႁဝ်းၶႃႈၼႆႉ မၼ်းပွင်ႇဝႃႈသင်။ ၼိုင်ႈ ႁဝ်းၼင်ႇၵၼ်ပေႉၵိၼ်ၵၼ်၊ သွင် ႁဝ်းဢဝ်ပိူၼ်ႈပဵၼ်ၶုၼ်၊ သၢမ် လွင်ႈပေႉၵိၼ်ၵူၼ်းၸၢဝ်းၶိူဝ်းပိူၼ်ႈဢမ်ႇႁတ်း သမ်ႉၶိုၼ်းပေႉၵိၼ်ၸၢဝ်းၶိူဝ်းတႆးႁဝ်းၶႃႈလႄႈ ပိူၼ်ႈႁၼ်တီႈၼႆႈသေ ၸင်ႇလႆႈဝႃႈ ဢွၵ်းဢေႃပၢႆးဝူၼ်ႉ ၽူႈယႂ်ႇၵူၼ်းလူင်တႆးၼၼ်ႉ မၼ်းၼႃႇသေၶီႈၵႂၢႆးၼွၵ်ႈယဝ်ႉ ၼႆၶႃႈဝႃႈၼေႃႈ။ ဢၼ်ၼႆႉ ၸႂ်ႈတႄႉ ဢမ်ႇၸႂ်ႈတႄႉၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈ။ ဢွၵ်းဢေႃၶီႈၵႂၢႆးၼွၵ်ႈ ဢၼ်ဝႃႈၼၼ်ႉ မၼ်းပဵၼ်ၸိူင်ႉႁိုဝ်ၶႃႈလႃႇ။ မိူဝ်ႈႁဝ်းပႆႇဢဝ်ၼမ်ႉသႂ်ႇၼၼ်ႉ မိူၼ်ႁၢင်ႈမၼ်းၼဵဝ်ၼဵဝ်ယူႇ။ ၽိူဝ်ႇဢဝ်ၼမ်ႉမႃးထေးသႂ်ႇယဝ်ႉၼႆ မၼ်းပဵၼ်ၶွင်လဵဝ် မၼ်းပဵၼ်ၶွင်လဵဝ် ႁိုဝ် ၶွင်ဢဝ်ပဵၼ် လၢဝ်လၢဝ်ပႅတ်ႈၼၼ်ႉၶႃႈၼႃႇၼေႃႈ။ ဢမ်ႇၸပ်းၵၼ်လႆႈႁေ။ ၵမ်းၼႆႉ ဢွၵ်းဢေႃၵူၼ်းလူင် တပ်ႉသိုၵ်းႁဝ်းၶႃႈပွတ်းႁွင်ႇ တေပဵၼ်ၸိူင်ႉၼၼ်ၼႆၶႃႈဝႃႈ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းၵႂႃႇထတ်းတူၺ်းလႄႈ ၶိုၼ်းဝူၼ်ႉတူၺ်းၶႃႈၼႃႇ။ ပေႃးႁဝ်းၶႃႈႁဵတ်းၸိူင်ႉၼၼ် ၸွမ်းၼင်ႇ ဢွၵ်းဢေႃၵူၼ်းလူင်တႆးႁဝ်းၶႃႈပွတ်းႁွင်ႇ ပဵၼ်ၸိူင်ႉၼၼ်ယဝ်ႉ ႁဝ်းၶႃႈတေႁဵတ်းၸိူင်ႉႁိုဝ်ၶႃႈလႃႇၼၼ်ႉ ၼႂ်းၶေႃႈဢၢင်ႈ တပ်ႉသိုၵ်းဝႃႈတႄႉ ႁဝ်းဢၢၼ်းၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆးဢိူဝ်ႈ ၼႆယူႇ။ ၵူၺ်းၵႃႈ ပေႃးမႃးတူၺ်းငဝ်းလၢႆးလႄႈ ၵၢၼ်ႁဵတ်းၼၼ်ႉ ပဵၼ်ၵၢၼ်ႁဵတ်းသိုၵ်းၶၢႆၵိၼ်ၽႅၼ်ႇလိၼ်တႆးႁဝ်းၶႃႈ လႄႈ တဵၵ်းတဵင်ၵူၼ်းၸၢဝ်းၶိူဝ်းတႆးႁဝ်းၶႃႈ ဢမ်ႇၶႂ်ႈႁႂ်ႈၶိုၼ်ႈယႂ်ႇမႂ်ႇသုင်ႁိူဝ်ႈႁိူင်းၼၼ်ႉၵူၺ်း။ ဢၼ်ၼႆႉ ၸွင်ႇၸႂ်ႈၶႃႈ။ ပေႃးၶႃႈၸၢႆးဝၼ်း ပဵၼ်ၵေႃႉထတ်းသၢင်ၼႆတႄႉ ပဵၼ်ၶေႃႈဢၼ်မၢၼ်ႇမႅၼ်ႈလၢႆလၢႆၶႃႈဢေႃႈ ၸိူဝ်းၼႆႉၼႃႇ။ ယဝ်ႉၵေႃႈ လွင်ႈတူင်ႉၼိုင်ၵၢၼ်သိုၵ်းၼၼ်ႉ ဢၼ်ဝႃႈ ၼႃႈတီႈသွၼ်ႉ မိူဝ်ႈၵႃႈပူၼ်ႉမႃး ဢၼ်ဝႃႈ ၼႃႈတီႈသွၼ်ႉ မိူဝ်ႈၵႃႈပူၼ်ႉမႃးၶႃႈၼေႃႈ။ ဢၼ်ဝႃႈ ၼႃႈတီႈသွၼ်ႉ မိူဝ်ႈၵႃႈပူၼ်ႉမႃး မိူဝ်ႈလဵဝ်ၼႆႉ ဢမ်ႇမီးၼႃႈတီႈသွၼ်ႉ။ ၵူၺ်းၵႃႈ ၶွၼ်ႉႁဝ်းၶိုၼ်းတွၵ်ႇႁူဝ်ႁဝ်း၊ ၶွၼ်ႉႁဝ်းၶိုၼ်းထုပ်ႉတူဝ်ႁဝ်း၊ ၶွၼ်ႉႁဝ်းၶိုၼ်းၽတ်ႉတွင်ႉၼွင်ႁဝ်း။ ဢၼ်ၼႆႉ ၸႂ်ႈဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်း။ ၵွပ်ႈပိူဝ်ႈ ၶွၼ်ႉႁဝ်းၶိုၼ်းၽတ်ႉႁူဝ်ႁဝ်း ဢၼ်ဝႃႈၼၼ်ႉ ႁဝ်းပဵၼ်ၵေႃႉတႅပ်းဢွၵ်ႇၶွၼ်ႉၼၼ်ႉ။ ၵူၺ်းၵႃႈ ၵူၼ်းယိပ်းမၼ်း သမ်ႉဢမ်ႇၸႂ်ႈႁဝ်း။ ဢၼ်ပိူၼ်ႈမႃးတွႆႇႁူဝ်ႁဝ်းၼၼ်ႉၵေႃႈ သမ်ႉပဵၼ်ၶွၼ်ႉႁဝ်းတႅပ်းလႄႈ ပိူၼ်ႈမႃးယိပ်းႁေ တွႆႇႁူဝ်ႁဝ်းၶိုၼ်းၼႆ။ ဢၼ်ၼႆႉ ၵူၼ်းလူင်ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ သင်ဝႃႈမူၼ်ႉမႄးလႆႈတီႈၼၼ်ႈ ပေႃးၼႆၸိုင် ၼႂ်းမိူင်းတႆးႁဝ်းၶႃႈ ဢၼ်ထုၵ်ႇသိုၵ်းၸုမ်းၸၢဝ်းၶိူဝ်း ၶီႇၼဵၵ်းတဵၵ်းတဵင် မိပ်ႇငႅၼ်းပေႉၵိၼ်ယူႇၼႆႉၼႆ တေဢမ်ႇမီးၶႃႈၼႃႇ၊ တေဢမ်ႇမီးၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမီးယူႇၼႆႉ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈတၢင်းၽိတ်းၵူၼ်းမိူင်း၊ ပဵၼ်တၢင်းၽိတ်းတပ်ႉသိုၵ်း ဢၼ်ဝႃႈ ပႃႇတီႇမႂ်ႇသုင်ၸိုင်ႈတႆး ဢွၼ်ႁူဝ် တႃႇတေၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆးလႄႈ ႁႂ်ႈမၼ်းပဵၼ်မိူင်းတႆးၵွၼ်းၶေႃ ယုမ်ႇယမ်လိၵ်ႈႁူမ်ႈမၢႆပၢင်လူင်သေ ႁဵတ်းတပ်ႉသိုၵ်းမႃး ႁဵတ်းၵၢၼ်မိူင်းမႃး ဢၼ်ဝႃႈၼၼ်ႉ ၶႃႈႁဝ်းႁၼ်ထိုင်ဝႃႈ ဢမ်ႇၸႂ်ႈ။ ပေႃးဝႃႈယုမ်ႇယမ်ၼိူဝ်လိၵ်ႈႁူမ်ႈမၢႆပၢင်လူင်ၼႆ ၶၢဝ်းတၢင်း 10 ပီ ႁႂ်ႈၽၢတ်ႇဢွၵ်ႇမႃးလႆႈလႄႈ တင်ႈမိူင်းႁင်းၶေႃလႆႈ။ ၶၢဝ်းတၢင်း 70 ပီပၢႆယဝ်ႉ ဢမ်ႇႁဵတ်းသင်လႆႈၼႆ တိုၵ်ႉယုမ်ႇယမ်ဝႃႈ လိၵ်ႈႁူမ်ႈမၢႆပၢင်လူင်ၼၼ်ႉ တေႁဵတ်းႁႂ်ႈတႆးၶိုၼ်ႈယႂ်ႇယူႇႁႃႉၼႆ ဢမ်ႇၶိုၼ်ႈယႂ်ႇလႆႈယဝ်ႉၶႃႈ။ မၼ်းတူၵ်းၵႂႃႇတႂ်ႈငဝ်ႈမိုဝ်းပိူၼ်ႈမူတ်းယဝ်ႉ။ မၼ်းတူၵ်းၵႂႃႇၼႂ်းမိုဝ်းၽူႈၶဵၼ်ယဝ်ႉ။ မိူၼ်ၸိူင်ႉၼင်ႇ ၸုမ်းသိုၵ်းသူၵေႃႈ လႅၼ်လုၵ်ႈၼွင်ႉတပႄးဝႃႈ ႁဝ်းဢဝ်မၢၼ်ႈပဵၼ်ၽူႈၶဵၼ်ၸုမ်းလဵဝ်ၵူၺ်း၊ လိူဝ်သေမၢၼ်ႈပဵၼ်ၽူႈၶဵၼ်ႁဝ်းၼၼ်ႉ ဢမ်ႇမီးၸုမ်းလႂ် ဢၼ်ဝႃႈၼၼ်ႉ။ ႁဵတ်းသင်လႄႈ တေႃႇထိုင်ၼႂ်းဝၼ်းမိူဝ်ႈၼႆႉ RCSS လႄႈ SSPP ဢမ်ႇၽေႃႇၼမ်ႉၼႄတူဝ် ဢမ်ႇၸီႉၼႄသဵၼ်ႈတၢင်း ႁႂ်ႈၵူၼ်းမိူင်းမီးႁႅင်းၸႂ်သေ တႃႇတေၶိုၼ်ႈ တႃႇတေတိုင်ႈၶိုၼ်ႈ ႁႂ်ႈလႆႈမီးလွင်ႈႁႅင်းၸႂ်သေ တႃႇတေၶဝ်ႈႁၢပ်ႇထၢမ်းၵၢၼ်သိုၵ်း ၼႂ်းတင်းသွင်ၽၢႆႇၼၼ်ႉ ဢမ်ႇမီးၽႂ်ႁဵတ်းလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လၢတ်ႈ UFF ၼၼ်ႉ ဢမ်ႇၸႂ်ႈဝႃႈ ပဵၼ်ထူင်လူမ်းၶႃႈ၊ ပဵၼ်သူပ်းၵူၼ်းဢမ်ႇမီးၵႃႈၶၼ်ၶႃႈဢေႃႈ။ ပေႃးၵူၼ်းမိူင်းလၢတ်ႈတႄႉဝႃႈ ၵူၼ်းမိူင်းပဵၼ်ၸႂ်ၸုမ်းၼၼ်ႉၸုမ်းၼႆႉ၊ ၵူၺ်းၵႃႈ ဢၼ်ပဵၼ်ၽၢႆႇၶၢဝ်ႇသူၸဝ်ႈ မိူၼ်ၸိူင်ႉၼင်ႇ ၵူၼ်းတႅမ်ႈၶၢဝ်ႇ SSPP Info ၵေႃႈလီ၊ မိူၼ်ၸိူင်ႉၼင်ႇ ၵူၼ်းတႅမ်ႈၶၢဝ်ႇၼႂ်းၸုမ်း SSPP ၵူႈၵေႃႉၵေႃႉၵေႃႈလီ ဢၼ်လၢတ်ႈမႃးၸိူဝ်းၼၼ်ႉ ဢၼ်သူတၢင်ႇမႃးၸိူဝ်းၼၼ်ႉ ဢမ်ႇမီးၶေႃႈမၢၼ်ႇမႅၼ်ႈသေဢၼ်၊ ဢမ်ႇမီးၶေႃႈမၢၼ်ႇမႅၼ်ႈသေတီႈ။ ၵမ်းၼႆႉ ဢၼ်လၢတ်ႈဝႃႈ ၵူၼ်းဢၼ်ယူႇမိူင်းပိူၼ်ႈၼႆႉ သႄႉသွမ်းၼႄးၸုမ်းသိုၵ်းၶူဝ်းၶဵဝ် SSPP ႁဝ်းယူႇၼၼ်ႉ ပဵၼ်ၵူၼ်းပဵၼ်ၸႂ် RCSS လႄႈ သိုၵ်းၶူဝ်းလၢႆးလၢႆလၢႆ ဢမ်ႇၸႂ်ႈႁၵ်ႉဝၢၼ်ႈႁၵ်ႉမိူင်းသေ ဢွၵ်ႇမႃးလၢတ်ႈ၊ ဢမ်ႇၸႂ်ႈၵူၼ်းမီးတၢင်းႁူႉသေ ဢွၵ်ႇမႃးလၢတ်ႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပွင်ႇမႃးပၼ်ၶႃႈၼေႃႈ။ ၵွပ်ႈပိူဝ်ႈ ဢၼ်ဢမ်ႇမီးတၢင်းႁူႉသေ ဢွၵ်ႇမႃးလၢတ်ႈၼၼ်ႉၼႆႉ ပဵၼ်ၽႂ်ၶႃႈ။ ႁဝ်းၶႃႈဢမ်ႇလႆႈယွၼ်းၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းသေ ႁဵတ်းၶၢဝ်ႇၶႃႈလူး။ ႁဝ်းၶႃႈဢမ်ႇလႆႈၵမ်ၵွင်ႈသေ ၶိုၼ်းပေႉၵိၼ်ၸိူဝ်ႉၶိူဝ်းတႆးႁဝ်းၶႃႈလူး။ ဢၼ်ၼႆႉ သူဝူၼ်ႉဝႃႈ ပဵၼ်ၸႂ်ၶူဝ်းလၢႆးသေ ႁဵတ်းႁႃႉ၊ ပဵၼ်ၸႂ်ႁၵ်ႉပႅင်း ပေႃႈမႄႈပီႈၼွင်ႉၵူၼ်းမိူင်းသေ ႁဵတ်းႁႃႉၼႆ ၶိုၼ်းထၢမ်တူၺ်းတူဝ်ၸဝ်ႈၵဝ်ႇ ႁႂ်ႈမၼ်းလီလီၼေႃႈ။ ၵမ်းၼႆႉ ဢၼ်ပဵၼ်ၵူၼ်းသိုၵ်းၼႂ်းမုၵ်ႉၸုမ်းသူ ထၢမ်မႃးဝႃႈ ၵူၼ်းမိူင်းၸိူဝ်းဢၼ်ပဵၼ်ၸႂ်လႄႈ သူင်ႇၶၢဝ်ႇပၼ်မႂ်းၸၢႆးဝၼ်း မၼ်းဢမ်ႇၸႂ်ႈလႄႈ ၶဝ်ႁၵ်ႉမႂ်းလႄႈ ၶဝ်သူင်ႇပၼ်၊ ၶဝ်ၶႂ်ႈထႃႇ ၶဝ်ၶႂ်ႈ ၶဝ်ၶႂ်ႈႁူႉဝႃႈ မႂ်းငိူဝ်ႈႁႃႉ မႂ်းလႅတ်း။ ၵဝ်ၶႃႈဢမ်ႇလႅတ်းၶႃႈ၊ ၵဝ်ၶႃႈပဵၼ်ၵူၼ်းငိူဝ်ႈ။ ပေႃးၵဝ်ၶႃႈပဵၼ်ၵူၼ်းလႅတ်းၼႆ ၵဝ်ၶႃႈဢမ်ႇလႆႈမႃးၼင်ႈႁေလၢတ်ႈဢွၵ်ႇၶၢဝ်ႇၸိူင်ႉၼႆ။ ၵဝ်ၶႃႈပဵၼ်ၵူၼ်းငိူဝ်ႈလႄႈ ၸင်ႇလႆႈမႃးပိုတ်ႇသိူဝ်ႈသူၼႄပိူၼ်ႈဝႆႉ။ ဢၼ်သူပဵၼ်ၵူၼ်းလႅတ်း ဢၼ်သူပဵၼ်ၵူၼ်းလႅတ်းၼၼ်ႉသမ်ႉ ၶၢမ်ႇၸုမ်းသိုၵ်းဝႃႉ၊ ၶၢမ်ႇၸုမ်းသိုၵ်းၵူဝ်းၵၢင်ႉ၊ ၶၢမ်ႇၸုမ်းသိုၵ်းလွႆ၊ ၶၢမ်ႇၸုမ်းသိုၵ်းၶၢင်၊ ၶၢမ်ႇၸုမ်းသိုၵ်းမၢတ်ႈ ၸႂ်ႉၵိၼ်လႅၼ်ႈၵႂႃႇတၢင်းၼိုင်ႈယဝ်ႉတၢင်းၼိုင်ႈ ၵႂႃႇတၢႆပိူၼ်ႈတၢင်းၼိုင်ႈယဝ်ႉတၢင်းၼိုင်ႈ။ ဢၼ်တီႈလၢတ်ႈမႃးဝႃႈ ပဵၼ်ၸႂ်ၶူဝ်းလၢႆးဢၼ်ဝႃႈၼၼ်ႉ ၵဝ်ၶႃႈတင်းသိုၵ်းၶူဝ်းလၢႆး ဢမ်ႇယၢမ်ႈၶဝ်ႈဢွၵ်ႇၵၼ်သေပွၵ်ႈ။ သူၸဝ်ႈသမ်ႉၼႄဝႃႈ ၵဝ်ၶႃႈပဵၼ်ၸႂ်ၶူဝ်းလၢႆး။ ဢၼ်ၼႆႉ ပၢႆးဝူၼ်ႉၸၼ်ႉတႅမ်ႇႁႃႉ ပၢႆးဝူၼ်ႉၸၼ်ႉသုင်ၼႆ ၶိုၼ်းတူၺ်းဢဝ်ၶႃႈၼႃႈ။ ၵဝ်ၶႃႈတင်းၼႃႈတီႈၶူဝ်းလၢႆးၼၼ်ႉ ဢမ်ႇလႆႈယူႇတီႈလဵဝ်ၵၼ်ၶႃႈ။ ၵဝ်ၶႃႈယူႇမိူင်းထႆး ၶူဝ်းလၢႆးယူႇမိူင်းတႆးၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၵဝ်ၶႃႈတူၺ်းၸွမ်းငဝ်းလၢႆးပိူင်ပဵၼ်လႄႈ တၢင်းႁဵတ်းၼၼ်ႉၼႆႉ တေပဵၼ်ၸွမ်းၼင်ႇပိူင်ပဵၼ် ဢၼ်ၵဝ်ၶႃႈႁၼ်တႂ်ႈတႃလႄႈ တူၺ်းၵူၼ်းတင်းၼမ် ၵမ်ႉထႅမ်ပၼ်ႁႅင်းၼၼ်ႉၵူၺ်း။ ဢမ်ႇၸႂ်ႈၵူၼ်းတင်းၼမ် ထႃႈလႃႇႁိုတ်ႉပွင်ႉ ဝႃႈပဵၼ်ၸိူင်ႉၼၼ်ၸိူင်ႉၼႆၼႆ။ ၸုမ်းၵႃႉယႃႈၵေႃႈပဵၼ်သူ ၸုမ်းၶၢႆယႃႈၵေႃႈပဵၼ်သူ ၸုမ်းၺွပ်းၵူၼ်းသူသမ်ႉၵိၼ်ယႃႈၵေႃႈပဵၼ်သူ ဢၼ်ဝႃႈၼၼ်ႉ ၽႂ်တေယုမ်ႇသူလႃႇဝႃႈ သူၺွပ်းလႆႈဢၼ်တႅတ်ႈတႅတ်ႈတေႃးတေႃးလႄႈ ဢမ်ႇၸႂ်ႈသူသႂ်ႇႁၢႆႉပၢႆႉသီပိူၼ်ႈၼႆ ၸုမ်းၶူဝ်းၶဵဝ်တွင်ႈတွပ်ႇလႆႈၶႃႈၼႄႇ။ ဢၼ်ၼႆႉ ၸွင်ႇတွပ်ႇၶၢဝ်ႇၸၢႆးဝၼ်းလႆႈၼႄႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၸိူင်ႉၼႆၵေႃႈ မႂ်းဢွၵ်ႇမႃးလၢတ်ႈၼႄႇ။ ဢၼ်တီႈသီႇပေႃႉၼၼ်ႉ သိုၵ်းၵူဝ်းၵၢင်ႉဢဝ်မၢၵ်ႇတွတ်ႇပၼ်သူဢၼ်ၼၼ်ႉ ႁႅၼ်းၶူဝ်းသူပေႃးဢမ်ႇတၼ်း ၸႂ်ႈႁႃႉ။ မိူဝ်ႈလၢႆဝၼ်းပူၼ်ႉမႃးၼၼ်ႉၼႃႇ သိုၵ်းၵူဝ်းၵၢင်ႉဢဝ်မၢၵ်ႇတွတ်ႇပၼ်သူသၢမ်လုၵ်ႈ ပိူၼ်ႈလွၵ်ႇဝႆႉ ၵဵပ်းၶူဝ်းပေႃးဢမ်ႇၶႂ်ႈတၼ်းဢၼ်ၼၼ်ႉၼႃႇ ၵဵပ်းၶူဝ်းပေႃးဢမ်ႇၶႂ်ႈတၼ်း။ ဢၼ်ၼၼ်ႉႁႃႉ ၵူၼ်းၵတ်ႉၶႅၼ်ႇ၊ ဢၼ်ၼႆႉႁႃႉ ၵူၼ်းႁၢႆႉ။ ႁၢႆႉတႄႉၶႃႈ ပေႃးတေႃႇတႆးတႄႉ ပေႃးတၢင်ႇၸၢဝ်းၶိူဝ်းတႄႉ ဢမ်ႇႁတ်းငွၵ်ႈႁူဝ်ၶႃႈ။ ပေႃးဝႃႈပဵၼ်ၵူၼ်းတၢင်ႇၸၢဝ်းၶိူဝ်း ပေႃးၼႆၸိုင် မိူၼ်ၸိူင်ႉၼင်ႇတဝ်ႇၼၼ်ႉၶႃႈၼႃႇ။ ႁူဝ်တႄႉမီးယူႇ ၵူၺ်းၵႃႈ ဢမ်ႇႁတ်းဢွၵ်ႇ ဢမ်ႇႁတ်းငွၵ်ႈဢွၵ်ႇမႃး။ ပေႃးပဵၼ်တႆးတႄႉ ဝႆႉဝႃႈ မိူၼ်ၸိူင်ႉၼင်ႇယုမ်ႇၼင်ႇၶိူဝ်းၼၼ်ႉၼႆႉ ႁူဝ်ဢွၵ်ႇမႃး မိူၼ်တဝ်ႇလီလီၶႃႈ။ တၢင်းႁဵတ်းၵူၼ်းလူင်သိုၵ်းဝၢၼ်ႈႁႆး မိူဝ်ႈလဵဝ်ၼႆႉ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇထတ်းတူၺ်းၶႃႈၼႃႈ။ မၼ်းပဵၼ်ၸိူင်ႉၼႆၶႃႈ။ ဢေႃႈၶႃႈ လွင်ႈတၢင်းဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ၶၢဝ်ႇတူဝ်ႈမိူင်း တႅမ်ႈတၢင်ႇဝႆႉၼၼ်ႉၶႃႈၼႃႈၼေႃႈ။ မိူဝ်ႈၼႂ်းဝၼ်းထီႉၵေႃႈ ႁႂ်ႈၼႆႉ ယွၼ်းၼွမ်းၶႃႈၼေႃႈ။ ၼႂ်းဝၼ်းထီႉ 25 5 လိူၼ် ပီ 2026 ၼၼ်ႉၶႃႈၼေႃႈ။ ၵူၼ်းၼုမ်ႇတႆး တုၵ်းယွၼ်း MNDAA ယႃႇပၼ်တၢင်းယၢပ်ႇၽိုတ်ႇၵူၼ်းမိူင်းၼႂ်းပိုၼ်ႉတီႈသေ ႁႂ်ႈၸတ်းၵၢၼ်မႅၼ်ႈၸွမ်း ၸၼ်ႉထၢၼ်ႈတီႇမူဝ်ႇၶရေႇသီႇ လႄႈ ၾိင်ႈၾႅတ်ႇတရႄႇ။ ဝၼ်းထီႉ 25 5 လိူၼ် ပီ 2026 ၶၢဝ်ႇလွင်ႈတူင်ႉၼိုင်ၵၼ် ၵူၼ်း လွင်ႈတူင်ႉၼိုင် ၸုမ်းၵူၼ်းၼုမ်ႇတႆး ၶွင်ၽဵတ်ႉၵူၼ်းၼုမ်ႇတႆး ဢွၵ်ႇလိၵ်ႈပိုၼ်ၽၢဝ်ႇ မိူဝ်ႈၼႂ်းဝၼ်းထီႉ 25 5 လိူၼ် ပီ 2026 ၼႆႉဝႃႈ ၽၢႆႇတႂ်ႈလွင်ႈၸတ်းၵၢၼ်ဢုပ်ႉပိူင်ႇ ၸုမ်းသိုၵ်းၵူဝ်းၵၢင်ႉ MNDAA ၼၼ်ႉ ၵူၼ်းမိူင်းပိုၼ်ႉတီႈ ၺႃးတၢင်းယၢပ်ႇၽိုတ်ႇ ၶမ်ၸႂ်ယူႇလႄႈ တုၵ်းယွၼ်းႁႂ်ႈသိုၵ်းၵူဝ်းၵၢင်ႉ MNDAA ႁႂ်ႈၸတ်းၵၢၼ်မႅၼ်ႈၸွမ်း ၸၼ်ႉထၢၼ်ႈတီႇမူဝ်ႇၶရေႇသီႇ လႄႈ ၾႅတ်ႇတရႄႇ ဢၼ်ဢမ်ႇပၼ်တၢင်းယၢပ်ႇၽိုတ်ႇ ၵူၼ်းမိူင်းပိုၼ်ႉတီႈ ၼႆယူႇယဝ်ႉ။ ပိုၼ်ၽၢဝ်ႇ ၼႂ်းလိၵ်ႈပိုၼ်ၽၢဝ်ႇ ၶွင်ၶႄႇၵူၼ်းၼုမ်ႇတႆး ဢၼ်ဢွၵ်ႇမႃး ႁူဝ်ၶေႃႈ ပိူင်ၾႅတ်ႇတရႄႇ လႄႈ တၢင်းၵႂႃႇၸုမ်းသိုၵ်းၵူဝ်းၵၢင်ႉ MNDAA ၼၼ်ႉ ၼႄဝႆႉ လွင်ႈပၼ်ႁႃဢုပ်ႉပိူင်ႇ လႄႈ လွင်ႈသိမ်းဢဝ်တီႈလိၼ် ပၼ်ႁႃသုၼ်ႇလႆႈသုၼ်ႇပဵၼ်ၵူၼ်း လႄႈ ပၢႆးမၢၵ်ႈမီး ဢၼ်ၵူၼ်းပိုၼ်ႉတီႈ လႆႈတေႃႇသူႈယူႇ ၽၢႆႇတႂ်ႈလွင်ႈၸတ်းၵၢၼ် သိုၵ်းၵူဝ်းၵၢင်ႉ MNDAA ၼၼ်ႉသေ သိုပ်ႇဢွၵ်ႇပိုၼ်ၽၢဝ်ႇ ၵၢင်ၸႂ်ၶွင်ၶရိတ်ႉ ၵူၼ်းၼုမ်ႇတႆးၼႆ ဝႆႉၼင်ႇၼႆ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ လၢတ်ႈဝႆႉဝႃႈ လွင်ႈၸတ်းၵၢၼ် လႄႈ လွင်ႈႁဵတ်းသၢင်ႈ ၽိတ်းပိူင်ႈ ဢၼ်သိုၵ်းၵူဝ်းၵၢင်ႉ MNDAA ဢဝ်လွင်ႈလုၵ်ႉၽိုၼ်ႉ ႁဵတ်းပဵၼ်လွင်ႈတၢင်းသေ ႁဵတ်းႁႂ်ႈၵူၼ်းမိူင်း တူၵ်းလွင်ႈယၢပ်ႇၽိုတ်ႇၼၼ်ႉ ၼႆယဝ်ႉ။ ၼႂ်းမိူင်းတႆး ဢၼ်တိုၵ်ႉဢိင်ၼိူဝ် ပိူင်ၾႅတ်ႇတရႄႇသေ ၵေႃႇသၢင်ႈယူႇၼႆႉ လွင်ႈသိုပ်ႇႁဵတ်းသၢင်ႈ လွင်ႈႁဵတ်းသၢင်ႈၸိူင်ႉၼႆၼၼ်ႉ သိုၵ်းၵူဝ်းၵၢင်ႉ MNDAA ထုၵ်ႇလီၶိုၼ်းထတ်းသၢင် ၽႂ်းၽႂ်းသေ တုၵ်းယွၼ်းႁႂ်ႈမုင်ႈမွင်းႁဵတ်းသၢင်ႈ လွင်ႈၸတ်းၵၢၼ် လွင်ႈၸတ်းၵၢၼ် ဢၼ်မႅၼ်ႈၸွမ်း ၸၼ်ႉထၢၼ်ႈတီႇမူဝ်ႇၶရေႇသီႇ လႄႈ ၾႅတ်ႇတရႄႇ ဢၼ်မီးတြႃးမၢၼ်ႇမႅၼ်ႈ လႄႈ ဢၼ်ၵူၼ်းပိုၼ်ႉတီႈ ၽွမ်ႉၸႂ် ယွမ်းႁပ်ႉလႆႈၼၼ်ႉၵူၺ်း ၼႆသေ လၢတ်ႈၼႄပႃး ပၼ်ႁႃဢၼ်ပိုၼ်ႉတီႈ တိုၵ်ႉၺႃးယူႇၼၼ်ႉၼႆယဝ်ႉ။ ၶွင်ၵရိတ်ႉၵူၼ်းၼုမ်ႇတႆး ပိုၼ်ၽၢဝ်ႇဝႆႉဝႃႈ ဝၢႆးပွႆးတိုၵ်း 1027 တွၼ်ႈၼိုင်ႈလႄႈ တွၼ်ႈသွင်ယဝ်ႉ လႆႈႁၼ်လွင်ႈတႄႉမၼ်းဝႃႈ တီႈၼႂ်းမိူင်းတႆးပွတ်းႁွင်ႇၼၼ်ႉ သိုၵ်းၵူဝ်းၵၢင်ႉ MNDAA ၸႂ်ႉဢဵၼ်ႁႅင်းလၢၵ်ႈၼၢၵ်ႈပူၼ်ႉလိူဝ် ၼႂ်းၵၢၼ်ၶႂၢၵ်ႈၼႃႈတီႈလႄႈ လွင်ႈၸတ်းၵၢၼ်ဢုပ်ႉပိူင်ႇၼႆႉ ၼႆယဝ်ႉ။ ၶွင်ၵရိတ်ႉၵူၼ်းၼုမ်ႇတႆး လၢတ်ႈဝႆႉဝႃႈ တိုၵ်ႉလႆႈၺႃးပၼ်ႁႃလွင်ႈဢုပ်ႉပိူင်ႇလႄႈ တီႈလိၼ် ၸိူဝ်းပဵၼ် လွင်ႈႁဵတ်းႁႂ်ႈပဵၼ်ၵူဝ်းၵၢင်ႉ လွင်ႈလႅၵ်ႈလၢႆႈႁၢင်ႈၽၢင်ငဝ်ႈၸိုင်ႈ ၶွင်ဝဵင်းလႄႈဝၢၼ်ႈ လွင်ႈသိမ်းဢဝ်ၼႃးသူၼ်လႄႈ တဵၵ်းၵႃႈၶၼ် လွင်ႈပၼ်သုၼ်ႇလႆႈ ၶိုၵ်ႉတွၼ်းတီႈၵူၼ်းၼွၵ်ႈမိူင်း လွင်ႈၶုတ်းဢဝ်ၶူဝ်းတိုၼ်းသၽႃႇဝႁိၼ်ႁႄႈ ၸိူဝ်းၼႆႉယဝ်ႉ။ လၢတ်ႈဝႆႉဝႃႈ ၽၢႆႇတႂ်ႈ လွင်ႈၸတ်းၵၢၼ်သိုၵ်းၵူဝ်းၵၢင်ႉ MNDAA ၼၼ်ႉ ၵူၼ်းပိုၼ်ႉတီႈ လႆႈၺႃးလွင်ႈပူၼ်ႉပႅၼ် လွင်ႈယူႇသဝ်း ၵူၼ်းၶိူဝ်းငဝ်ႈၸိုင်ႈ ဢၼ်ယူႇသဝ်းၸွမ်းၵၼ်မႃး ၸွမ်းၼင်ႇ ပိုၼ်းမီးမႃးၼၼ်ႉသေ ၶတ်းၸႂ်ႁဵတ်းႁႂ်ႈပဵၼ်ပိူင်ၵူဝ်းၵၢင်ႉ လွင်ႈဢိုတ်းဢဝ်လႅၵ်ႈလၢႆႈ ၽၢင်ႁၢင်ႈငဝ်ႈၸိုင်ႈလႄႈ ၽိင်ႈထုင်းၶွင်ဝဵင်းလႄႈဝၢၼ်ႈ လွင်ႈသိမ်းဢဝ်တီႈလိၼ် တီႈၸဝ်ႈၶွင်ပိုၼ်ႉတီႈ လွင်ႈတဵၵ်းၵႃႈၶၼ်လႄႈ လွင်ႈတဵၵ်းတဵင်ႁႂ်ႈၶၢႆၸိူဝ်းၼႆႉယူႇယဝ်ႉ။ လိူဝ်သေၼၼ်ႉ လၢတ်ႈဝႆႉဝႃႈ မီးလွင်ႈပၼ်သုၼ်ႇလႆႈ ၵူၼ်းၼွၵ်ႈမိူင်းၽၢႆႇလဵဝ်သေ ပၼ်ၶႂၢင်ႉႁဵတ်းၵၢၼ်ပၢႆးမၢၵ်ႈမီးယဝ်ႉ။ လိူဝ်သေၼၼ်ႉ ဢမ်ႇမီးလွင်ႈၽွမ်ႉၸႂ်လႄႈ လွင်ႈဢုပ်ႇဢူဝ်း ၸဝ်ႈၶွင်ၵူၼ်းပိုၼ်ႉတီႈသင်သေ ၺႃးလွင်ႈၶုတ်းဢဝ် ၶူဝ်းတိုၼ်းသၽႃႇဝ ဢမ်ႇၼၼ် ပၼ်ၶႂၢင်ႉၶုတ်းဢဝ်ၶူဝ်းၶွင်သၽႃႇဝ ၼႂ်းပိုၼ်ႉတီႈၸိူဝ်းၼၼ်ႉ ၼႆယူႇယဝ်ႉ။ ၶွင်ၵိတ်ႉၵူၼ်းၼုမ်ႇတႆး ယင်းလၢတ်ႈၼႄပႃးဝႃႈ ပႃးငဝ်းလၢႆးဢၼ်ဢမ်ႇဢဝ်ၵုင်ႇမုၼ် ၵၢင်ၸႂ်ၵူၼ်းပိုၼ်ႉတီႈသေ ပၼ်သုၼ်ႇလႆႈၶိုၵ်ႉတွၼ်းတီႈၵူၼ်းပၢႆးမၢၵ်ႈမီးၼွၵ်ႈမိူင်း ဢၼ်မီးတိုၼ်းယႂ်ႇသေ ပၼ်ၶႂၢင်ႉၶဝ်ႈဢွၵ်ႇ ၸွမ်းၵၢင်ၸႂ်ၶဝ်ၼၼ်ႉယဝ်ႉ။ လိူဝ်သေၼၼ်ႉ လၢတ်ႈဝႆႉဝႃႈ လွင်ႈႁူမ်ႇငမ်းၼွၵ်ႈမိူင်းၼၼ်ႉ ဢမ်ႇႁႄႉၵင်ႈသေ သိုပ်ႇႁူမ်ႈမိုဝ်းႁဵတ်းသၢင်ႈယူႇ ၼႆယဝ်ႉ။ ပိုၼ်ၽၢဝ်ႇဝႆႉဝႃႈ မီးလွင်ႈပၼ်ၶႂၢင်ႉပိုတ်ႇႁူင်းတေႃႇလွင်းလႄႈ ႁူင်း KTV ဢၼ်ဢမ်ႇမီးလွင်ႈၵုမ်းထိင်း ၸွမ်းပိူင်သေ ပိုတ်ႇပူၼ်ႉလိူဝ်ၶၢဝ်းယၢမ်း ၸိူဝ်းၼႆႉလႄႈ လွင်ႈဢၼ်ဢမ်ႇႁၼ်ထိုင် ၵၢင်ၸႂ်ၵူၼ်းမိူင်းပိုၼ်ႉတီႈသေ ႁႂ်ႈႁဵတ်းသိုၵ်း ၸိူဝ်းၼႆႉၵေႃႈမီးယူႇ။ ယွၼ်ႉလွင်ႈဢႃႇၼႃႇၸုမ်းသိုၵ်းလႄႈ ဢမ်ႇၸႂ်ႈဝႃႈ တြႃးမၢၼ်ႇမႅၼ်ႈ ႁၢႆၵႂႃႇၵူၺ်း၊ လွင်ႈဢႃႇၼႃႇၸိုင်ႈမိူင်းၵေႃႈ လူတ်းယွမ်းမႃးယူႇၼၼ်ႉ သိုၵ်းၵူဝ်းၵၢင်ႉ MNDAA ဢဝ်ၸႂ်ႉတွၼ်ႈတႃႇပၼ် ၽွၼ်းပုၼ်ႈပၢင်ႈသုၼ်ႇတူဝ်ၸဝ်ႈၵဝ်ႇၼၼ်ႉ ႁၢင်ႈၸႃႉၼႃႇ။ ဢမ်ႇၸႂ်ႈဝႃႈ တဵၵ်းဢဝ်ၵူၼ်းၼုမ်ႇ တွၼ်ႈတႃႇၶႂၢၵ်ႈၼႃႈတီႈမၼ်းၵူၺ်း၊ တီႈၼိူဝ်ဢူၺ်းလီပီႈၼွင်ႉၶဝ်ၵေႃႈ ၽိတ်းသတ်ႉၸႃႇ ဢမ်ႇတူၺ်းပိုၼ်ႉတီႈဢၼ်ၸဝ်ႈၵဝ်ႇမႃးလႄႈ ႁဵတ်းႁၢႆႉတီႈၼိူဝ်ၵူၼ်းပိုၼ်ႉတီႈ ပႃႈၼမ်ၼၼ်ႉ ဢမ်ႇၸႂ်ႈဝႃႈ ဢိင်ၼိူဝ်မိူင်းၶႄႇၵူၺ်း။ တူဝ်ၸဝ်ႈၵဝ်ႇၵေႃႈ ဢမ်ႇမီးၵၢင်ၸႂ်ပၢႆးမိူင်း ဢၼ်မၢၼ်ႇမႅၼ်ႈၼၼ်ႉ ၸႅင်ႈလႅင်းယဝ်ႉၼႆ ၵူၼ်းပိုၼ်ႉတီႈ မိူင်းတႆးၵေႃႉၼိုင်ႈ လၢတ်ႈၼႄၼင်ႇၼႆ။ သိုၵ်းၵူဝ်းၵၢင်ႉ MNDAA ဢၼ်ဢဝ်ဝဵင်းလႃႈသဵဝ်ႈ ပၼ်ၸုမ်းသိုၵ်းမၢၼ်ႈ လိူဝ်ၼႆႉယဝ်ႉသမ်ႉ ဢဝ်ဝဵင်းၵူတ်ႉၶၢႆ ပၼ်သိုၵ်းမၢၼ်ႈထႅင်ႈၼႆၸိုင် သိုၵ်းၵူဝ်းၵၢင်ႉ MNDAA ၼႆႉ တေလႆႈဝႃႈပဵၼ်ၽူႈယႃႉၵဝ်း လွင်ႈလႅၵ်ႈလၢႆႈပိူင်တေႃႇသူႈယဝ်ႉ ၼႆ ၵူၼ်းပိုၼ်ႉတီႈမိူင်းတႆးလၢတ်ႈ။ သင်ဝႃႈသိုပ်ႇႁဵတ်းႁၢႆႉတီႈၼိူဝ်ၵူၼ်းမိူင်းယူႇၼႆၸိုင် ဢၼ်ၼႆႉတေလႆႈမၢႆထိုင်ဝႃႈ ႁၵ်းလင်ၵူၼ်းမိူင်းယဝ်ႉ ၼႆ ၵူၼ်းပိုၼ်ႉတီႈမိူင်းတႆးလၢတ်ႈ။ သိုၵ်းၵူဝ်းၵၢင်ႉ MNDAA ၼႆႉ မိူဝ်ႈပီ 2023 ၼၼ်ႉ ႁူမ်ႈၵၼ်တင်းၸုမ်းဢူၺ်းလီသၢမ်ၸုမ်း သၢမ်ပီႈၼွင်ႉသေ တေပွႆးတိုၵ်း 1027 လႄႈ ဢမ်ႇၸႂ်ႈဝႃႈ ၶိုၼ်းၵုမ်းထိင်းလႆႈၼႃႈလိၼ်ၵူဝ်းၵၢင်ႉတင်းသဵင်ႈၵူၺ်း။ ဝဵင်းလႃႈသဵဝ်ႈ သႅၼ်ဝီၼႆႉၵေႃႈ ၵုမ်းထိင်းလႆႈယဝ်ႉ။ ဝၢႆးမႃး ယွၼ်ႉလူင်ပွင်ၸိုင်ႈၶႄႇ ၶဝ်ႈၵႄႈၵၢင်သေ ၵိုတ်းတိုၵ်းတင်းၸုမ်းသိုၵ်းၸိတ်ႉၵွင်ႇၸီႇ လႄႈ ၶိုၼ်းဢၢပ်ႈပၼ်ဝဵင်းလႃႈသဵဝ်ႈယဝ်ႉ။ မိူဝ်ႈၼႂ်းလိူၼ်မၢတ်ႉၶျ် ပီ 2026 ၼၼ်ႉ တႄႇဢဝ်လွင်ႈထဵင်ၵၼ်ၼႃႈတီႈ တင်းၸုမ်းသိုၵ်းတဢၢင်း TNLA ဢၼ်ႁူမ်ႈၵၼ်ႁဵတ်းပွႆးတိုၵ်း 1027 ၼၼ်ႉ ႁဵတ်းပဵၼ်လွင်ႈတၢင်းသေ ၶဝ်ႈတိုၵ်းသိမ်းဢဝ်ဝဵင်းၵူတ်ႉၶၢႆႇ ဢၼ်ယူႇတႂ်ႈမိုဝ်းၵုမ်းၵမ်သိုၵ်းလွႆ TNLA ၵုမ်းထိင်းဝႆႉၼၼ်ႉ သိုၵ်းၵူဝ်းၵၢင်ႉ MNDAA ၼႆႉ မိူဝ်ႈပွႆးတိုၵ်း 1027 ၼၼ်ႉ ၵႆႉတွပ်ႇၽူႈသိုပ်ႇၶၢဝ်ႇ လွင်ႈဢဵင်းဢၢၼ်းမုၵ်ႉၸုမ်းလႄႈ ၶၢဝ်ႇပၢႆးသိုၵ်းယူႇသေတႃႉ ဝၢႆးမႃးၵပ်းသိုပ်ႇလၢႆပွၵ်ႈၵေႃႈ ဢမ်ႇတွပ်ႇယဝ်ႉ။ ၵူၺ်းၵႃႈ လုၵ်ႉတီႈႁွင်ႈၵၢၼ်ပိုၼ်ၽၢဝ်ႇသိုၵ်းၵူဝ်းၵၢင်ႉ MNDAA သေ ၵႆႉဢွၵ်ႇၶၢဝ်ႇ လွင်ႈႁဵတ်းသၢင်ႈၸုမ်းၶဝ်ယူႇတႃႇသေႇလႄႈ မီးလွင်ႈလၢတ်ႈဝႃႈ တေထိင်းသိမ်းလွင်ႈငမ်းယဵၼ်လႄႈ လွင်ႈၼိမ်သဝ်းၼႂ်းပိုၼ်ႉတီႈၼႆယူႇယဝ်ႉ။ ပဵၼ်ၸိူင်ႉၶႃႈ လွင်ႈတၢင်းၸိူဝ်းၼႆႉ မိူဝ်ႈပိူၼ်ႈပႆႇဢုပ်ႉပိူင်ႇလႆႈ ပိူၼ်ႈသိုဝ်ႉၸႂ်တႆးႁဝ်းၶႃႈၸိူင်ႉႁိုဝ် ပိူၼ်ႈသိုဝ်ႉၸႂ်တႆးႁဝ်းၶႃႈၸိူင်ႉႁိုဝ် ပိူၼ်ႈႁဵတ်းတေႃႇတႆးႁဝ်းၶႃႈၸိူင်ႉႁိုဝ်ၼႆ ဢၼ်ၼႆႉႁဝ်းၶႃႈလီပွင်ႇၸႂ်ယူႇၶႃႈ။ ၵူၺ်းၵႃႈႁဵတ်းသင်လႄႈ ဢၼ်ၼႆႉ သိုၵ်းၶူဝ်းၶဵဝ်ၶႃႈ ဢမ်ႇပွင်ႇၸႂ် ဢမ်ႇမႆႈၸႂ် ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပွတ်းၼၼ်ႉသေဢိတ်း။ ၵူၺ်းၵႃႈ ပေႃးႁူႉဝႃႈ ၵူၼ်းၵဵပ်းၶွၼ်ႇယွၼ်းငိုၼ်း ပေႃးၼႆၸိုင် သမ်ႉဢဝ်ယူႇတႃႇသေႇ။ ၸိူဝ်းၼႆႉပဵၼ်လွင်ႈတၢင်းဢၼ် ဢမ်ႇလီပဵၼ်လႄႈဢမ်ႇလီႁဵတ်း ဢမ်ႇလီပဵၼ်လႄႈဢမ်ႇလီႁဵတ်း။ ၵွပ်ႈပိူဝ်ႈၼၼ်လႄႈ သင်ဝႃႈႁဝ်းမႃးတႅၵ်ႈၵၼ်တူၺ်းၼႆ ဢၼ်ၵႂႃႇတႂ်ႈလိၼ်လႄႈ ဢၼ်ၵႂႃႇၼႂ်းၵူမ်ႇၼႆႉၼႆ ပိူၼ်ႈတႄႉပဵၼ်ပႃယဵၼ်ႇ ၵူၺ်းၵႃႈ SSPP ၼႆႉပဵၼ်တိုၵ်းလိူၼ်ၵူၺ်းၶႃႈၼႃႇ။ ၸၢင်ႈႁႄႉၵႂႃႇပဵင်းပိူၼ်ႈလႆႈၶႃႈ။ ပေႃးၶႃႈမႃးလၢတ်ႈၸိူင်ႉၼႆ ၵမ်းၼႆႉ ၽၢႆႇၶူဝ်းၶဵဝ်ၵေႃႈ သမ်ႉတေၽိတ်းၸႂ်ထႅင်ႈၶႃႈၼေႃႈ။ ယႃႇပေၽိတ်းၸႂ်ၶႃႈ၊ လွင်ႈၼႆႉမၼ်းပဵၼ်လွင်ႈတႄႉလၢႆလၢႆၶႃႈ။ ပေႃးသူၸဝ်ႈၽိတ်းၸႂ်ၼႆ ၵမ်းၼႆႉ မၼ်းတေၵႂႃႇတုမ်ႉတိူဝ်ႉ တုမ်ႉတိူဝ်ႉၶိုၵ်ႉသူၼၼ်ႉၵူၺ်း၊ ဢမ်ႇၸႂ်ႈဝႃႈ တေတုမ်ႉတိူဝ်ႉၶိုၵ်ႉ ၽၵ်းၵႃႇၵူၼ်းမိူင်းၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈ၊ ပေႃးၶႃႈမႃးလၢတ်ႈၸိူင်ႉၼႆၼႆ ၶဝ်ၵေႃႈသမ်ႉတေဢမ်ႇပေႃးၸႂ်ၶႃႈၼေႃႈ။ ပေႃးဢမ်ႇပေႃးၸႂ်ၵေႃႈ ၸၢင်ႈဝႃႈႁိုဝ်ၶႃႈလႃႇ၊ ႁဝ်းၶႃႈလၢတ်ႈလွင်ႈတႄႉၵူၺ်းလူး၊ ႁဝ်းၶႃႈဢမ်ႇလႆႈလၢတ်ႈလွင်ႈဢၼ် မႄႈတူဝ်တွၼ်း လွင်ႈပဵၼ်တႄႉမီးတႄႉၼၼ်ႉၶႃႈၼႃႈၼေႃႈ။ ပေႃးဝႃႈႁဝ်းၶႃႈလၢတ်ႈၵႂႃႇ ပိူင်ပဵၼ်ၸိူင်ႉၼႆယဝ်ႉၼႆ ၵမ်းၼႆႉ ၸုမ်းသိုၵ်း SSPP ၶႂ်ႈၸင်းၵေႃႈၸင်းၶႃႈ၊ ဢမ်ႇပဵၼ်သင်၊ ၶႃႈႁဝ်းၸၢႆးဝၼ်း ယွမ်းႁပ်ႉဝႃႈ ပဵၼ်ၵူၼ်းသႄႉၼႄးၽၢႆႇၶူဝ်းၶဵဝ်တႄႉ။ ယဝ်ႉၵေႃႈ ဢၼ်သႄႉၼႄးၼၼ်ႉ ၸွင်ႇမၼ်းမီး လွင်ႈတၢင်းဢၼ်ပိူင်ပဵၼ်တႄႉမၼ်းႁိုဝ်ၼႆၼၼ်ႉ လႆႈပွင်ႇဝႃႈ သိုၵ်းၶူဝ်းၶဵဝ် တေလႆႈပွင်ႇၸႂ်ယူႇၶႃႈၼေႃႈ။ သိုၵ်းၶူဝ်းၶဵဝ် တေပွင်ႇၸႂ်ၼိူဝ်ၶႃႈႁဝ်းၸၢႆးဝၼ်းယူႇ။ ၵူၺ်းၵႃႈဝႃႈ ပွင်ႇႁိုဝ်ဢမ်ႇပွင်ႇၼႆၼၼ်ႉတႄႉ ၶႃႈႁဝ်းၵေႃႈဢမ်ႇၸၢင်ႈဝႃႈၶႃႈၼေႃႈ၊ ၶႃႈႁဝ်းၵေႃႈဢမ်ႇၸၢင်ႈဝႃႈၶႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇၶွင်ၶႃႈႁဝ်းၸၢႆးဝၼ်း ၼႂ်းဝၼ်းမိူဝ်ႈၼႆႉ။ ဢဝ်ၶၢဝ်းယၢမ်းပွတ်းပွတ်းၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ထႅင်ႈဢိတ်းၶႃႈၼေႃႈ။ ဝၼ်းတၢင်းၼႃႈၵေႃႈ ပႂ်ႉထွမ်ႇၶၢဝ်ႇထွမ်ႇငၢဝ်းၶႃႈႁဝ်းၸၢႆးဝၼ်း တၢင်းၶွင်ႉၶၢဝ်ႇ ယူႇထုပ်ႉ ၶၢဝ်ႇၸၢႆးဝၼ်းလႄႈ တင်းၶျွင်ႈယူႇထုပ်ႉ ၸၢႆးဝၼ်းမႂ်ႇ ၼႆၶႃႈၼေႃႈ။ ၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်းၼၼ်ႉ တေပဵၼ်လိၵ်ႈတႆးၶႃႈၼႃႇ၊ တင်းၶျွင်ႈယူႇထုပ်ႉ ၸၢႆးဝၼ်းမႂ်ႇ တေပဵၼ်လိၵ်ႈဢင်းၵိတ်ႉ၊ တင်းၽဵတ်ႉ ၶၢဝ်ႇလုင်းၸၢႆးဝၼ်းလႄႈ လွင်ႈမူၼ်ႈသိူဝ်းၼႆႉၵေႃႈ တေပဵၼ်ၽၢႆႇတႆးၶႃႈၼႃႇ။